သီႇဝလီႇ သ မႁႃႇၼႃႇမံ သပ်ႉပလႃႇၽံ ပဝိသတိ။ တေႇရသ ဢၼုၽႃႇဝေႇၼ သပ်ႉပေႇ ႁွၼ်ႇတု ပိယႃႇ မမ။ ၼင်ႇၼႆ ၵႃႇထႃႇပႃႇလိ ၸိဢွင်ႇမွၵ်ႇလၢၼ်ႇ ႁေႃးၵႃႈႁိူၼ်းၵေႃႈႁိူၼ်းမျၢတ်ႈ ႁေႃးၵႃႈၵျွင်းၵေႃႈၵျွင်းမျၢတ်ႈ ဢမ်ႇၼၼ် ဢယႃႇသၵ်ႉတီႈသင် ထႃႇမိူဝ်ႈမႃးမိူဝ်ႈပႃႇၵေႃႈ ဢဝ်ဝႆႉ ႁႂ်ႈၵႆႉဢၼ်လွၼ်ႈ တီႈတွတ်ႈၺီႇလဵဝ် ၸူးမႅင်ႇယွတ်ႈ ၸႂ်ၸွႆႈလၢမ်းလၢမ်း တူၺ်းႁၼ်ၼႃႈတႃၶမ်း တၢင်းၼင်ႇၼႃႈၽူႈယေႃး ဢဝ်ၶဝ်ႈပဵၼ်တီႈဢၵေႃးႁဝ်းတႃႉ။ မႁႃႇၼႃႇမ မႁႃႇၼႃႇမေႃး သၽေႃးဢၼၵ်ႉမၼ်းၸဝ်ႈ ပႃႇတီႇၸဝ်ႈၽူႈဢၼ်မီးၸိုဝ်ႈသဵင်ႁွင်ႉႁဵၵ်ႈ ၶၼိၵ်ႈတူမ်းတွင်ႇဢွင်ႇဝႃႈ သီႇဝလီႇၸႃႉ ၸဝ်ႈသီႇဝလီႇၼႆႉၸိုင် သပ်ႉပလႃႇၽံ ၵႃႈပဵၼ်လၵ်းလီလႃႇၽႃႉ ၵူႈၸႃႉၵူႈၶွင် လႆႈဢွၵ်ႇၸူးၸဝ်ႈ ၶဝ်ႈမႃးပေႃးၼင်ႇ မႁႃႇသမုတ်ႉတရႃႇ ၽဝိသတိ ႁႂ်ႈမၼ်းပဵၼ်ၵႂႃႇၸိူင်ႉၼင်ႇၼၼ် ၽၢၼ်ႇတၢၼ်ႇၵုင်ႇမျၢတ်ႈၽုင်မေႃႇ ႁႂ်ႈၽုၼ်ပေႃႇၼႂ်းၸၢတ်ႈပၢၼ်ၼႂ်းၵမ်လဵဝ် ယဵဝ်ႈၸိၵ်းၵတ်းၸႂ် ႁဵၼ်းတေႃႇမႅၼ်ႈလၢႆး ၶမ်းငၢႆးမၢၼ်ႇၸုင်ႇတူၺ်း ၽိုင်လုမ်ႈလူၺ်ႈသူႇသဵင် ၸွၼ်ႇပိူၵ်ႇၶိုၼ်ႈလိူင်ႇ ဢုၵ်ႉၸႃႇၶိူင်ႇငိုၼ်းၼႄၶမ်း မႃးၵိုတ်းလႆႈယဝ်ႉ။ ထေႇရသ ဢၼုၽႃႇဝေႇၼ ၵွပ်ႈပိူဝ်ႈၽုင်းတၶူဝ်း ဢၼုၽေႃႇ ၸၵ်ႉသရေႇတေႃႇၸဝ်ႈသီႇဝလီႇ လႃႇၽသိတ်ႉထိယႂ်ႇၼမ် မမ ၵတံ တူဝ်ၶႃႈၵေႃႈ လႆႈၵႂၢမ်းယမ်မူႇၸႃႇၼႆႉ သပ်ႉပေႇ ၵႃႈပဵၼ်ၽီမျႃး ၵူၼ်းမျႃးတင်းလၢႆ လိူဝ်ပၢႆသႅၼ်တူဝ်သတ်းမႅင်း ပီႈယၢမ်းလွင်ႈဢၼ်မီးၸႂ်ႁၢင်ႈႁႅင်း ၸွမ်းပႅင်းၼမ်ၼမ်ႁူၼ်တူႈ ပီႈႁႂ်ႈၶိုၼ်းၶမ်မႃးယွင်ႈ ပဵၼ်မႃးသၢင်ႈသၢင်ႈလၢင်ႈလၢင်ႈ ၵႃႈလူဝ်ႇယႃႇၼႂ်းၸႂ် ပေႉပေႉဝႃႈဝႃႈ ထၼႃႇၸေးၸိမ်ႇ ၵိၼ်ဢိမ်ႇၼုင်ႈလိူင်ပိူင် မေႃတၶေႃးတၢၼ်ႇသၢႆလုၵ်ႈဝၼ်းတဵင်ႈ ၸုၼ်ႉၸၢၵ်ႈၵိၼ်လူႉယူႇ ဢဝ်ၵူႈၶိုၼ်းၵူႈဝၼ်းၵေႃႈ မၼ်းယႃႇပေသဵင်ႈ ႁဵတ်းႁႂ်ႈမၼ်းၸုမ်ႇၸေးၵူႈငဵင်ႈငဵင်ႈလဵဝ် ၼင်ႇၼႆ ၵႃႇထႃႇပထမထိပႃႇယထႃႇ ဢၼၵ်ႉသၽေႃးမၼ်းႁေႃးၼင်ႇၼၼ် ၽူႈလွတ်ႈပႃႇလိၵေႃႈ ႁႂ်ႈႁူႉလႅင်းဢၼ်ၼႂ်းၸေႃးၸႂ်ၶေႃးၸွမ်းၸွမ်း ၵိုၵ်းႁွမ်းၽႃႇၵၼ် ပေႃးႁဵတ်းပိူင်ၼၼ်ၶႅၼ်းတွၼ်း ထူးတွၼ်းၼမ်လၢႆဝၼ်းသၢႆတူဝ်မႃးၵႂႃႇ ၵီႈမီးၼမ်ၵႂၢမ်းယမ်ဢၸုၼ် ႁူႉၵႃႈတၵ်းႁူင်ႇတၵ်းထုၼ်းမႃးလွႆးၽႂ် ၸိုၼ်ႈသုၵ်ႈသႂ်ဢေးယိၵ်ႈငိင်ႇ ဢသိင်ႇႁိၵ်ႈႁၢၼ် တွၵ်ႇၽၢၼ်တလူႇလူႇ ၽီႁွမ်ယဝ်ႉၵူၼ်းႁၵ်ႉႁူဝ်ႁွမ်ပႅင်း သႅၼ်မႅင်းငဝ်ႈငူးမႃးပၼ်ၽေး ၵတ်းဢေးလူၺ်ႈငဝ်းၸဝ်ႈၸွမ်းၵၢင်ထီႇဝီႇ ၵူႈၶၢဝ်းပီၵၢင်ပိူင်ရၢၼ်ႇသူႇ သီႇဝရိသ မႁႃႇဝီႇရေႃး ယေႇယေႇ ပသ်သၼ်တု မမ်ႇပိယံ တေႇတေႇ ပသ်သၼ်တု ပရမံ သၼပတ ပူႇၸယၼ်တု။ ၼင်ႇၼႆ သမ်ႉထႅင်ႈ တုတိယၵႃႇထႃႇ သမ်ႉဝႃႈ ဢဝ်ၵႂႃႇႁေႃး ၵႃႈလႂ်ၵေႃႈ ၵႃႈၼၼ်ႉတၵ်းမျၢတ်ႈ ပိၵ်ႉတီႈမဝ်ႇ လႆႈဢဝ်ပၢတ်ႈမၼ်းသွင်ႇ ဢၼ်ပဵၼ်ၸႃႇၸွင်ႇၽိုၼ်ၼႆႉ ၵႆႉၽတ်းတႃႇသေႇ တၼ်းၼႂ်းၵႄႈႁႄႈႁိူၼ်းႁွင်ႈ ၵႃႈပဵၼ်ၽေးၶွင်ႈ တင်းၵႂႃႇၶႅမ်ႉသႃႇတင်းတဝ်ႈ ၵုင်ႇၸႂ်ၸွမ်းႁူမ်ႈ လႆႈလူမ်ႈဢၼုပေႃးတေႃႇ ပုၼ်ႈပေႃးၸၵ်ႉသီႇရိထိမ်ႇဝိုၼ်ႇ ဢႅၼ်ႇၶိုၼ်ႈၼိူဝ်ၽႃႇဝေႃး တွၵ်ႇတေႃႇၽၵ်းပိင်ႇယူႇ ဢတိၵ်ႉၸၼေႇၼၢတ်ႈမၢင်း တႅၵ်ႇတၢၼ်ႇတူႇ ၽီလႄႈၵူၼ်း ဢဝူၼ်းတဝ်ႈလႆႈၽိုင်ႈ ၸိုင်ယိုင်ႈၵၼ်မႃး လႆႈတဝ်ႈမူႇၸႃႇ ပျႃးၸိူင်ႉၼႆဝႆႉၼႂ်းၵျၢမ်း ပဵၼ်တီႈလီယွင်ႈလီဢၢမ်းဝႆႉယဝ်ႉ။ သီႇဝရိၸ ၸဝ်ႈသီႇဝလိ ဢၼ်ပွႆးၸိုဝ်ႈဢွၵ်ႇမွၵ်ႇဝႃႈၼင်ႇၼႆၼႆၸိုင် မႁႃႇဝီႇရေႃး ၵႅၼ်ႇလၵ်းမၼ်းၸဝ်ႈ မီးတၢင်းလူင်လႃႉ ဝီႇရိယယႂ်ႇၼႃႇ ယေႇယေႇ သင်ဝႃႈၵႃႈပဵၼ်လူႇၼႃႇ သတႃႇဝႃႇ တင်းမူတ်းတင်းသဵင်ႈ မၢမ်ႇပိယမ်ႇ လွင်ႈဢၼ်ယိင်ႈတဵင်ႈ ႁၵ်ႉႁႅင်းပႅင်းၼႃႇ တမ်ႈတီႈၶၼ်ႇထႃႇတူဝ်ၶႃႈ ပၸ်သၼ်ႇတု ၼင်ႇၵႃႈသူၺ်ႇၵျူဝ်ႇ ဢလူဝ်ႇတွင်းတႃႇ ႁႂ်ႈမၼ်းပေဝႃႈၵုမ်ႇလုမ်ႇ ပေၸုမ်ႇယဝ်ႉၸွၼ်ႇတူဝ် ယႃႇႁူဝ်သၵ်းမူႇ တူင်ႇၸမ်ပူႇမႃး မုင်ႈၽိုင်ႈလွမ် ႁွမ်သတၢင်းၼၼ်ႉၶၢင်ၵႆ ပုင်ႇၸၢမ်ႇသတိႁႃႈပႃႇလႃႇ မိူၼ်ပုင်ႇတူႉ လေႃးၵီႇမူႇလိူင်ႇမၢင် ယႂ်ႇၶႂၵ်ႉၸေးၸိမ်ႇ ဢႁုင်ႇသိမ်ႇ ပွမ်ၽႃႇမူဝ်းတၶူဝ်း တွၵ်ႇၼႆလႆႈတၼ်းၼေႃႈ။ တေႇတေႇ ၵႃႈပဵၼ် လေႃးၵသတႃႇဝႃႇ ၸၵႂႃႇၽီၵူၼ်းတင်းလၢႆ မၢမ်ႇ တမ်ႈတီႈယုၵ်ႉၼမ်ႇတႃႇရႃႇ ၶၼ်ႇထႃႇႁႃႈပႃး တူဝ်ၶႃႈၼႆႉ ပရမမ်ႇ ၸႃႉမျၢတ်ႈလူၼ်ႉပူၼ်ႉၼႃႇ မီးမင်ႇၵလႃႇဢၼ်လီ ပၸ်သၼ်ႇတု တၢင်းၵႃႈၼႂ်းပီဝၼ်းၵႃႈ ႁႂ်ႈလႆႈထူပ်းၺႃး ၽူႈႁၼ်ၽႂ်ၶၼ်လၼ်ႇၵၼ် ၼႂ်းဝၼ်းၵၼ်ၸႂ် ပေႃးသႂ်ၸွၼ်ငွၼ်း ၼမ်ႉလိူဝ်တူဝ်တွၼ်း ၵူႈၶိင်ႇၶႃႈၶိုၼ်း ယိုၼ်းယိုၼ်းသိုပ်ႇၶိူဝ်းသၢႆလႄႈ ၽဝထူဝ်ႇထူဝ်ႇ လူဝ်ႇသင်ၵေႃႈမီး ဢၽိသုင်ႇတဵမ်ထူၼ်ႈ ပေႃးႁၼ်မိူဝ်ႈမူၼ်ႈဝဵင်း ဢသင်ႇၵတထၢတ်ႈ ၸႂ်ၵျေႃႇၸေႃးၵူႈၸၢတ်ႈၸၢတ်ႈ မိူၼ်ၼင်ႇႁဝ်းလၢတ်ႈၼႆႉတႃႉၼေႃႈ။ ဢမ်ႇတၼ်းတီႈၶၼ်ႇထႃႇႁႃႈႁူဝ် တူဝ်ၸႂ်ၶႃႈၼႆႉ သၼပတႃႇ ၵႃႈပဵၼ်ၵူၼ်းသဝၼ်ၼွၵ်ႈၵေႇႁႃႇ ၼမ်ၼႃႇသေတၼ်း ပူႇၸယၼ်ႇတု မေႃဝႆႉၵၢင်ၶိုၼ်းၵၢင်ဝၼ်း လတ်းႁႃပူႇၸႃႇမႃးလွင်ႈ ၼင်ႇၵႃႈမုင်ႈမွင်းလႆႈ ဢၼ်ဝၢင်းပၼ်ပေႃးၸေး သမ်ႉသေထၢၼ်ႇတိၼ် ဢဝ်ၵိၼ်ဢဝ်တၢၼ်း ဢၼ်ပေႃးထိုင်ပၢၼ်ၶၢဝ်းၶၢၼ်း ၸူဝ်ႈမိူဝ်ႈၵႆႈ သတ်းတႅၼ်းယႂ်ႇယိုၼ်း ၶိုၼ်ႈယႂ်ႇမႂ်ႇၼႃႇ ၸႃႇၵီႇပႃႇရမီႇ ႁႂ်ႈလႆႈဢဝ်ပဵၼ်ၼဵၼ်သၢႆတၢင်းတႆႈ လွတ်ႈလွတ်ႈပူၼ်ႉယၢၼ်ၵႃႈ မီးမႃးလွင်ႈတၢင်းလႆႈတၢၼ်းၼမ် ၵျၢင်ႉတိုဝ်းၵမ်ၸွမ်းၵူႈရႃႇသီႇ။ သီႇဝရိသတေႇရေၼ မမသီႇသေ တပဵတ်ႉတႂႃႇၼ သမ်ႇပုတိပမၼ်ႇတရေၼ ၸယေႃးမၼ်ႇတသုၶႃႇဝႁႃႇ။ ၼင်ႇၼႆ သမ်ႉထႅင်ႈၵႃႇထႃႇ တႃႇသၢမ်ပွၵ်ႈ တြိမျွၵ်ႉသုင်လီ ၽွမ်ႉၵၼ်သွၼ်ဢဝ် ႁႂ်ႈမၼ်းပီႇပီႇမႅၼ်ႈမႅၼ်ႈ တူၺ်းၸဵမ်တီႈၶႅၼ်ႇတီႈဝၢင်း လွင်ႈတၢင်းပုၵ်ႉပႃႇ ထၢတ်ႈဢၵ်ႉၶရႃႇ သတႃႇသဵင်ၸႂ် သမ်ႉႁႂ်ႈၼႃးလႄႇ ႁူဝ်ထိၵ်ႈပေႇၸွမ်း ၵူႈၶွၵ်ႈၶၼ်တွၼ်ႈ ၸမ်ႁွတ်ႈမေးယီႇ သိၵ်ႈတီႈၵီႇသေႃး ႁႂ်ႈမူတ်းသၼ်ႇသႅင် လုၵ်ႈလႅင်းႁႂ်ႈသႂ်ထွၼ်း တွၼ်းပတႃႇႁႂ်ႈထွင်ၽိမ်း တူၺ်းႁႃၼႃႈၶမ်းၸဝ်ႈ သဝ်းဢိူမ်ႈၸမ်ႁိမ်းႁဝ်းတႃႉ။ သီႇဝလိၼႃႇမထေႇရေၼ ဢၼ်ပဵၼ်ၸဝ်ႈရႁၼ်းတႃႇမႁႃႇထေႇ သီႇဝလိမျၢတ်ႈၸမ်ႉ မမသီႇသေ တီႈၼိူဝ်ဢုၵ်ႉၵသီႇသေ ၵေႇသႃႇ ႁူဝ်ၶႃႈ တူဝ်ၶႃႈ ၶၼ်ႇထႃႇၸုင်ႇတင်းႁႃႈၼႆႉ ထႃႇတု ၸဝ်ႈၵႃႇမႃးသူႇ တီႈတေႃႇမူႇလပ်ႉ ၵျွႉၵပ်ႉလႅင်းထႅင်ႈ ၵူဝ်တႅင်ႇမျၢတ်ႈၼႃႇ ႁၼ်ၸႃႉဝႆႉမႂ်ႇႁိူဝ်ႈ မႂ်ႇၸိူဝ်းဢူးၶီႇ ဝၼ်ႇတၼီႇ တူဝ်ၶႃႈယွမ်းၵူမ်ႈၵႂၢမ်းပိုင်ႈဢဝ် မုၼ်ၶုၼ်ၸဝ်ႈၵေႇၼၢတ်ႈၵူၼ်းၽီ တေႇၸႃႇတၶေႃး လွၼ်ႉႁေႃးၼမ်လႃႇၽႃႉ ၽႂ်မဝ်ႇတႃႉတၢၼ်ႇၸဝ်ႈ ၵုင်ႇၵဝ်ႇၵေႃႈၸွႆႈ ဢယွင်ႇပွႆႇလႅင်း ၸိုၼ်ႈသၢၼ်သီႇဢဝ် ထွမ်ႇဝႃႈတီႈဢရႁၼ်ႇတႃႇ လႃႇၽႃႇယႂ်ႇ ၵေႇဝရိၸဝ်ႈပဵၼ်ၸဝ်ႈၸမ်ႉ ထႃႇပဵတ်ႉတႂႃႇၼ ပေႃးဝႃႈၸွႆႈမႃးယူႇၼိူဝ်ၽူမ်ၵဝ်ႇတူဝ်ၶႃႈယဝ်ႉယဝ်ႉ။ သမ်ႇပုတိပမၼ်ႇတရေၼ ၵႃႈပဵၼ်တၼ်ႇၼႃႇ သမ်ႇပုတိပၼမ်လၢႆလိူဝ်ပၢႆၽီသၢင်ၵၢင်ႁၢဝ်ၽဝေႃး သယေႃးမၼ်ႇတႃႇ ႁၼ်ၵႃႇထႃႇတၼ်ႇၶေႃးၼေႃး ထိုင်ၸေးၸေး သုၶႃႇဝႁမ်ႇ ႁႂ်ႈပေႃးၵတ်းဢေးလီ ပဵၼ်သဝ်းယဵၼ်ၸွၼ်ႈငွၼ်း ၵႃႈၸိုဝ်ႈလႆႈပိူင်လႆႈၽွၼ်း တၼဝႃႇရမ်ႇ လႆႈၶၢမ်ႇၸၢမ်ႇၸႃး လႆႈမႃးထၢင်ႇသျႃးၶူမ်ႇတူႈပီႈလႄႈ သုၶႃႇဝၸွႆႈဢယွႆႈပုင်ႇသၼ်ႇ ဢလၢၼ်ႇမႂ်ႇတႃႇပိူၼ်ႈၵူႈလပ်ႉ ၽီၵေႃႈမႃးဢၢပ်ႈ ၵူၼ်းၵေႃႈမႃးဢၢပ်ႈ လၢႆထပ်းၸေးၸိမ်ႇ ၵိၼ်ဢိမ်ႇၼုင်ႈလိူင်ပိူင်မူတ်း တွၵ်ႇၽဵဝ်ႈတၶူဝ်တၢၼ်ႇ သၢႆလူႇဝၼ်းမႂ်ႇ ၽေးၶၢတ်ႇသိင်ႇပိူင်တိင်ႇ မေႃၵႆလႆႈလူၺ်ႈတႃႉ။